မႂ်ႇသုင် ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၸူဝ်းသူႇဝၢင်း ၽူႈတူင်ႉၼိုင် တႃႇလွင်ႈထၢင်ႇႁၢင်ႈလွတ်ႈလႅဝ်း ၵုၼ်ႁွင်ႇၵွင်ႇ ဢွၵ်ႇမႃးႁပ်ႉတၢင်းၽိတ်း ႁႂ်ႈလုမ်ႈၾႃႉႁူႉထိုင် လွင်ႈထၢင်ႇႁၢင်ႈလွတ်ႈလႅဝ်း။ မိူဝ်ႈဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇ ပီ 2020 လိူၼ် 12 မႂ်ႇ 9 ၶမ်ႈ ပီတႆး 2114 ၼီႈ ၸူဝ်းသူႇဝၢင်း ၽူႈတူင်ႉၼိုင် တႃႇလွင်ႈထၢင်ႇႁၢင်ႈလွတ်ႈလႅဝ်း ၵုၼ်ႁွင်ႇၵွင်ႇ ဢွၵ်ႇမႃးယွမ်းႁပ်ႉလၢတ်ႈဝႃႈ တူဝ်မၼ်းမီးတၢင်းၽိတ်းယူႇ ၵဵဝ်ႇလွင်ႈဢမ်ႇလႆႈၶႂၢင်ႉသေ ဢွၼ်ၵူၼ်းတင်းၼမ် ၸုတုမ်ၼႄၵၢင်ၸႂ် တေပႃႈၼႃႈ ႁူင်းၽလိတ်ႉ မိူဝ်ႈပီပူၼ်ႉမႃးၼၼ်ႉ ဝႃႈၼႆ။ တႄႇဢဝ်မိူဝ်ႈပီ 2014 ၸူဝ်းသူႇဝၢင်း ၽွင်းဢႃႇယုမၼ်းၸၢႆးလႆႈ 17 ပီၼၼ်ႉ လႆႈဢွၼ်ႁူဝ်ၵူၼ်းမိူင်းႁွင်ႇၵွင်ႇ မွၵ်ႈသႅၼ်ပၢႆ လုၵ်ႉၶိုၼ်ႈၼႄၵၢင်ၸႂ် ယွၼ်းသူၼ်လႆႈ လွင်ႈထၢင်ႇႁၢင်ႈလွတ်ႈလႅဝ်း ၵုၼ်ႁွင်ႇၵွင်ႇသေ ထိုင်မႃးယၢမ်းလဵဝ် ပီ 2020 ၼႆႉ ဢႃႇယုမၼ်းမီး 24 ပီယဝ်ႉလႄႈ ယူႇတီႈတူဝ်မၼ်းၸၢႆးသေ လႆႈတေႃႇသူႈ ဢမူႉၶတီႇ တီႈလုမ်းတြႃးဝႆႉၼၼ်ႉ သင်ဝႃႈ လုမ်းတြႃး တႅပ်းတတ်းဝႃႈ မီးတၢင်းၽိတ်းၼႆၸိုင် တေၸၢင်ႈတူၵ်းၶွၵ်ႈ မွၵ်ႈ 5 ပီ ဝႃႈၼႆ။ မိူဝ်ႈဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇ ပီ 2020 ပဵၼ်ဝၼ်းၶိုၼ်ႈလုမ်းတႅပ်းတတ်းတြႃးလႄႈ ၽွင်းတူဝ်မၼ်းၸၢႆး ပႆႇၶဝ်ႈၵႂႃႇတီႈၼႂ်းလုမ်းတႅပ်းတတ်းတြႃးၼၼ်ႉ မၼ်းၸၢႆးလၢတ်ႈတီႈသိုဝ်ႇၶၢဝ်ႇဝႃႈ သင်ဝႃႈမၼ်းထုၵ်ႇပလိၵ်ႈတီႉၺွပ်း ၵုမ်းတူဝ်ၵႂႃႇၵမ်းလဵဝ်ၵေႃႈ ဢမ်ႇလၢၵ်ႇလၢႆးၼင်ႇၵဝ်ႇ ယွၼ်ႉဝႃႈ လူင်ပွင်ၸိုင်ႈ တိုၼ်းၶႂ်ႈႁႂ်ႈၵဝ်ၶႃႈ ယူႇၼႂ်းၶွၵ်ႈယူႇယဝ်ႉ ဝႃႈၼႆ။ လွင်ႈႁဵတ်းသၢင်ႈၵဝ်ၶႃႈ ယၢမ်းလဵဝ်ၼႆႉၵေႃႈ ယိူင်းဢၢၼ်းတႃႇႁႂ်ႈလုမ်ႈၾႃႉႁူႉထိုင် ၵႃႈၶၼ်လွင်ႈထၢင်ႇႁၢင်ႈလွတ်ႈလႅဝ်း ဢၼ်ႁဝ်းၶႃႈတူင်ႉၼိုင် ႁဵတ်းသၢင်ႈမႃးၸိူဝ်းၼၼ်ႉယူႇ။ ပႅၵ်ႉသမ်ႉဝႃႈ ႁဝ်းၶႃႈတေတူၵ်းၶွၵ်ႈၵေႃႈယဝ်ႉ ယူႇတီႈလူင်ပွင်ၸိုင်ႈႁွင်ႇၵွင်ႇ ႁၢမ်ႈဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈၵေႃႈယဝ်ႉလႄႈ ႁူမ်ႈပႃး တေၸႂ်ႉဢႃႇၼႃႇဢမ်ႇၼၢတ်ႈၸိူင်ႉႁိုဝ်ၵေႃႈယဝ်ႉ တေဢမ်ႇၵိုတ်းယိုတ်းယိူင်းမၢႆၵဝ်ၶႃႈလႆႈ ဝႃႈၼႆ။ သိုဝ်ႇၶၢဝ်ႇ ရွႆႇတႃႇ လၢႆးငၢၼ်းလၢတ်ႈဝႃႈ တီႈၼႂ်းပၢင်ၼႄၵၢင်ၸႂ် မိူဝ်ႈပီပူၼ်ႉမႃးၼၼ်ႉတႄႉ တူဝ်ၸူဝ်းသူႇဝၢင်းၼႆႉ ဢမ်ႇလႆႈႁၼ်ၶဝ်ႈပႃးၼႄတူဝ် ၼႂ်းပၢင်ၼႄၵၢင်ၸႂ်ၼၼ်ႉသေတႃႉၵေႃႈ လွင်ႈမၼ်းယူႇတၢင်းလင်သေ တူင်ႉၼိုင်ႁဵတ်းသၢင်ႈၼၼ်ႉ ႁဵတ်းႁႂ်ႈလူင်ပွင်ၸိုင်ႈမိူင်းၶႄႇ ဢမ်ႇႁၼ်ၸႂ်တႄႉတႄႉ ဝႃႈၼႆ။ မိူဝ်ႈလိူၼ်ထူၼ်ႈ 6 လိူၼ်ၸုၼ်ႇ ပီ 2020 ပူၼ်ႉမႃးၼႆႉ ဝၢႆးသေလူင်ပွင်ၸိုင်ႈမိူင်းၶႄႇ မၵ်းမၼ်ႈၸႂ်ႉတိုဝ်း မၢႆမီႈလွင်ႈႁူမ်ႇလူမ်ႈမႂ်ႇ တီႈၵုၼ်ႁွင်ႇၵွင်ႇၵႂႃႇယဝ်ႉ ၶၢဝ်းတၢင်းလၢႆၸူဝ်ႈမူင်းၼၼ်ႉၵူၺ်း ၸူဝ်းသူႇဝၢင်း လႆႈပိုၼ်ၽၢဝ်ႇ မွတ်ႇယႃႉပႅတ်ႈ ၸုမ်းဢၼ်မၼ်းဢွၼ်ႁူဝ်ၵေႃႇတင်ႈမႃး ဢၼ်မီးၸိုဝ်ႈဝႃႈ ၸုမ်းတူင်ႉၼိုင် တႃႇလွင်ႈထၢင်ႇႁၢင်ႈလွတ်ႈလႅဝ်း ၵုၼ်ႁွင်ႇၵွင်ႇ လူၺ်ႈႁႂ်ႈပဵၼ် ၵၢၼ်တုမ်ႉတွပ်ႇ လွင်ႈလူင်ပွင်ၸိုင်ႈမိူင်းၶႄႇ ႁဵတ်းသၢင်ႈတေႃႇၵုၼ်ႁွင်ႇၵွင်ႇၼၼ်ႉ ဝႃႈၼႆ။ မၢႆမီႈလွင်ႈႁူမ်ႇလူမ်ႈမႂ်ႇ ဢၼ်မိူင်းၶႄႇ ၶဵၼ်တႅမ်ႈတႃႇၸႂ်ႉတိုဝ်း တီႈၵုၼ်ႁွင်ႇၵွင်ႇၼၼ်ႉၵေႃႈ ႁၢမ်ႈၵူၼ်းမိူင်းႁွင်ႇၵွင်ႇ တုၵ်းယွၼ်းသုၼ်ႇလႆႈၽၢတ်ႇဢွၵ်ႇ၊ ႁၢမ်ႈတူင်ႉၼိုင်ၼႄၵၢင်ၸႂ် တူင်ႉၼိုင်တၢင်းၵၢၼ်မိူင်း၊ ႁၢမ်ႈႁူမ်ႈမိုဝ်းၵၼ်တင်းၼွၵ်ႈမိူင်းသေ ႁဵတ်းၵၢၼ်မိူင်းၸိူဝ်းၼႆႉသေ သင်ဝႃႈၽူႈလႂ်ပူၼ်ႉပႅၼ်မၢႆမီႈၼႆႉၵေႃႈ မီးတၢင်းၽိတ်း တေၸၢင်ႈတူၵ်းၶွၵ်ႈလႆႈ ဝႃႈၼႆ။ ဢႅၵ်ႉၼႅတ်ႉသျၢဝ်ႇ ၵေႃႉပဵၼ်ဢူၺ်းၵေႃႉ ႁူမ်ႈတူင်ႉၼိုင်ၸွမ်း ၸူဝ်းသူႇဝၢင်း မႃးၶၢဝ်းတၢင်းႁိုင်ၼၼ်ႉၵေႃႈ လႆႈဢွၵ်ႇမႃးယွမ်းႁပ်ႉဝႃႈ ႁဵတ်းၽိတ်းၵဵဝ်ႇလွင်ႈပၢင်ၼႄၵၢင်ၸႂ် မိူဝ်ႈပီ 2019 ပူၼ်ႉမႃးၼၼ်ႉသေ ဢၢႆႈဝႅတ်ႉလႅမ်ႇ ၵေႃႉဢၼ်ၶဝ်ႈပႃးၼႂ်းၽူႈၵေႃႇတင်ႈၸုမ်းထႅင်ႈၵေႃႉၼိုင်ႈၵေႃႈ ႁၢင်ႈႁႅၼ်းဝႆႉတႃႇဢွၵ်ႇမႃးႁပ်ႉတၢင်းၽိတ်းမိူၼ်ၵၼ် ဝႃႈၼႆ။ ယူႇတီႈၸူဝ်းသူႇဝၢင်းၵေႃႈ လႆႈတေႃႇသူႈဢမူႉၶတီႇ ၵဵဝ်ႇလူၺ်ႈလွင်ႈပၢင်ၼႄၵၢင်ၸႂ် မိူဝ်ႈပီ 2019 လႄႈ ပီ 2020 ၼၼ်ႉယူႇသေ မိူဝ်ႈႁူဝ်ပီ 2020 ၼႆႉၵေႃႈ တူဝ်မၼ်းလႆႈတူင်ႉၼိုင်ၸွမ်း ၸုမ်းလဵၼ်ႈၵၢၼ်မိူင်းသေ သၢၼ်ၶတ်းလွင်ႈလူင်ပွင်ၸိုင်ႈၵိုတ်းယင်ႉဝႆႉ လွင်ႈပၢင်လိူၵ်ႈတင်ႈ ၸုမ်းလူင်ပွင်ၸိုင်ႈမႂ်ႇ တီႈၵုၼ်ႁွင်ႇၵွင်ႇၼၼ်ႉ ဝႃႈၼႆ။ ၵဵဝ်ႇလွင်ႈၶဝ်ႈၼႄၵၢင်ၸႂ် ၼႂ်းသၽႃး မိူဝ်ႈပီ 2019 ပူၼ်ႉမႃးၼၼ်ႉသေ ၼႂ်းပီ 2020 ၼႆႉ ၸူဝ်းသူႇဝၢင်း လႆႈတူၵ်းၶွၵ်ႈၶၢဝ်းတၢင်း 5 ဝူင်ႈသေ ထုၵ်ႇပွႆႇတူဝ်ဢွၵ်ႇမႃးၶိုၼ်း မိူဝ်ႈဝၼ်းထီႉ 16 လိူၼ်ၸုၼ်ႇ ပီ 2020 ၽွင်းၼႄၵၢင်ၸႂ် တီႈၵုၼ်ႁွင်ႇၵွင်ႇ တိုၵ်ႉႁၢဝ်ႈႁႅင်းယူႇၼၼ်ႉ ဝႃႈၼႆ။ မိူင်းဝၼ်းတူၵ်းၶဝ်ၵေႃႈ ဢွၼ်ၵၼ်ထတ်းသၢင် လွင်ႈၸူဝ်းသူႇဝၢင်းလႄႈ ၽူႈတူင်ႉၼိုင် တႃႇလွင်ႈထၢင်ႇႁၢင်ႈလွတ်ႈလႅဝ်း ၵုၼ်ႁွင်ႇၵွင်ႇ ၵမ်းၵမ်းထုၵ်ႇတီႉၺွပ်းၼၼ်ႉဝႃႈ မိူင်းၶႄႇဢမ်ႇႁဵတ်းၸွမ်းၼင်ႇ ဢၼ်ၶဝ်ယၢမ်ႈတူၵ်းလူင်းၵၼ်တင်းဢင်းၵိတ်ႉဝႃႈ တေပၼ်ႁွင်ႇၵွင်ႇမီးသုၼ်ႇဢုပ်ႉပိူင်ႇႁင်းၶေႃ ၼင်ႇထၢင်ႇႁၢင်ႈလွတ်ႈလႅဝ်း ၶၢဝ်းတၢင်း 50 ပီ တႄႇဢဝ်ပီ 1997 ၼၼ်ႉမႃး ဝႃႈၼႆ။ မိူင်းၶႄႇတႄႉ ဢမ်ႇသူၼ်ၸႂ်လွင်ႈၼွၵ်ႈမိူင်းၵၢဝ်ႇၼႄလႄႈ လၢတ်ႈဝႃႈ ၵဵဝ်ႇလွင်ႈၵုၼ်ႁွင်ႇၵွင်ႇၼႆႉ ပဵၼ်ပၼ်ႁႃၼႂ်းမိူင်းၶဝ်ၵူၺ်း ဢမ်ႇၵဵဝ်ႇၶွင်ႈတင်းၼွၵ်ႈမိူင်း ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။